ၼႂ်းလေႃးၵႃႉၵမ်ႇၽႃႇလူင်ၼႆႉ တူၺ်းၵႂႃႇတၢင်းလႂ်ၵေႃႈ ၵူၺ်းမီးလွင်ႈပူၼ်ႉပႅၼ်ၵၼ် မီးလွင်ႈႁဵတ်းႁၢႆႉၵၼ် ၼိၵ်ႈၸၢၵ်ႈၵၼ် ၶႃႈႁႅမ်ၵၼ် ႁဵတ်းၸိူင်ႉၼႆယူႇ ၵူႈဝၢၼ်ႈၵူႈမိူင်း ၵူႈၸွၵ်းၵူႈၸဵင်ႇ။ ပေႃးမႃးတူၺ်းၶိုၼ်း လွင်ႈၸိူင်ႉၼႆယဝ်ႉၼႆ ၼႂ်းလေႃးၵႃႉၵမ်ႇၽႃႇၶွင်ႁဝ်း ယၢမ်းလဵဝ်ၼႆႉ မၼ်းပဵၼ်တီႈလီမိူဝ်ႇလီၸၢၼ်ႈ ၵွပ်ႈပိူဝ်ႈဝႃႈ ဢမ်ႇမီးလွင်ႈၼိမ်သဝ်း ဢမ်ႇမီးလွင်ႈပဵၼ်ထမ်းတြႃး တေႃႇၵူၼ်းမၢင်ၸိူဝ်း ၸိူဝ်းလႆႈထုၵ်ႇၼိၵ်ႈၸၢၵ်ႈပေႉၵိၼ် ၸိူဝ်းလႆႈထုၵ်ႇပူၼ်ႉပႅၼ်။ ၵွပ်ႈပိူဝ်ႈဝႃႈ ၶုၼ်ဝၢၼ်ႈၶုၼ်မိူင်းယၢမ်းလဵဝ် ဢမ်ႇဢဝ်လွင်ႈယူႇသဝ်းၶွင်ၵူၼ်းမိူင်း ပဵၼ်လွင်ႈယႂ်ႇသေ ၵူၺ်းဢဝ် ဢႃႇၼႃႇဢမ်ႇၼၢတ်ႈ ပဵၼ်လွင်ႈယႂ်ႇ၊ ၵူၺ်းဢဝ် လွင်ႈၸေးၸိမ်ႇၶျၢမ်းသႃႇ ပဵၼ်လွင်ႈယႂ်ႇ၊ ၵူၺ်းဢဝ် ပၢႆးမၢၵ်ႈမီး ပဵၼ်လွင်ႈယႂ်ႇ ၸိူဝ်းၼႆႉသေ ၸင်ႇႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶွင်မိူင်းၼၼ်ႉၼၼ်ႉ လႆႈတုၵ်ႉၶ ယၢပ်ႇၶၢၼ်ၸႂ်။ ၵွပ်ႈပိူဝ်ႈၸိူင်ႉၼႆလႄႈ ၸိူဝ်းႁဝ်းႁႃးယၢမ်းလဵဝ် ႁဝ်းယူႇတီႈလႂ်ၵေႃႈ ႁဝ်းတေလႆႈႁူႉထိုင်ၶၢဝ်ႇလွင်ႈ တိုၵ်းတေႃးၵၼ် လွင်ႈပူၼ်ႉပႅၼ်ၵၼ် လွင်ႈလိုပ်ႈလမ်းၵၼ် လွင်ႈႁဵတ်းႁၢႆႉၵၼ် ၸႃႉၵႂႃႇၸိူဝ်းၼႆႉ သမ်ႉပေႃးၸွတ်ႇတူဝ်ႈလူင်းဝႆႉတင်းၵမ်ႇၽႃႇ။ ၵွပ်ႈပိူဝ်ႈၸိူင်ႉၼႆသေလႄႈ ၼႂ်းယၢမ်းလဵဝ်ၼႆႉ ႁဝ်းႁူႉထိုင်လွင်ႈတၢင်းတုၵ်ႉ တီႈၼႂ်းလေႃးၵႃႉၵမ်ႇၽႃႇလူင်ၼႆႉယဝ်ႉ။ ႁဝ်းႁၼ်လွင်ႈၵိူတ်ႇၶိုၼ်ႈ ၶွင်တၢင်းတုၵ်ႉတၢင်းသဵင်ႈ ဢၼ်ပဵၼ်ယူႇမီးယူႇၼႂ်းယၢမ်းလဵဝ်ၼႆႉယဝ်ႉ။ ၵွပ်ႈၸိူင်ႉၼႆလႄႈ ႁဝ်းတူၺ်းၼႆၵေႃႈ တူၺ်း ပဵၼ်လွင်ႈဢၼ်ႁဝ်းထုၵ်ႇလီဢဝ်ၶဝ်ႈမႃးသႂ်ႇတူဝ်ၸဝ်ႈၵဝ်ႇဝႃႈ လွင်ႈတၢင်းတုၵ်ႉၶွင်ၵူၼ်းၼႂ်းၵမ်ႇၽႃႇလူင်ၼႆႉ မၼ်းပဵၼ်လွင်ႈဢၼ်လီမိူဝ်ႇလီၸၢၼ်ႈ၊ ပဵၼ်လွင်ႈဢၼ်ႁဝ်းထုၵ်ႇလီႁႃလၢႆးတၢင်း တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းလွင်ႈတၢင်းတုၵ်ႉၸိူင်ႉၼင်ႇၼႆလႆႈယဝ်ႉ ၼႂ်းယၢမ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် သဵၼ်ႈတၢင်းတႃႇတေဢွၵ်ႇပူၼ်ႉၼႂ်းတၢင်းတုၵ်ႉတၢင်းသဵင်ႈ ဢၼ်ပဵၼ်ယူႇမီးယူႇ တီႈၼႂ်းလေႃးၵႃႉၵမ်ႇၽႃႇၶွင်ႁဝ်း ဢၼ်ႁဝ်းလႆႈႁၼ်ယူႇ တေႃႇၼႃႈတေႃႇတႃ ဢၼ်ႁဝ်းလႆႈယိၼ်းယူႇ ဝၼ်းဝၼ်းၶိုၼ်းၶိုၼ်း ၸိူဝ်းပဵၼ်လွင်ႈလီ ၶၢဝ်ႇလီ ၸိူဝ်းပဵၼ်လွင်ႈဢမ်ႇလီလႄႈ ၶၢဝ်ႇဢမ်ႇလီ တင်းသဵင်ႈတင်းလၢႆၸိူဝ်းၼႆႉ။ ၵွပ်ႈၸိူင်ႉၼၼ် တႃႇတေဢွၵ်ႇပူၼ်ႉမူၼ်ႉလွတ်ႈ တီႈၼႂ်းလေႃးၵႃႉသမ်ႇသရႃႇ ဢၼ်ပဵၼ်တၢင်းတုၵ်ႉၶလူင်ၼႆႉ ပေႃးၼႆ မီးသဵၼ်ႈတၢင်းလဵဝ်ၵူၺ်း၊ ၼၼ်ႉၵေႃႈပဵၼ်သဵၼ်ႈတၢင်း တႃႇတေၶဝ်ႈထိုင် လွင်ႈမၢၼ်ႇမႅၼ်ႈ ဢၼ်ႁဵတ်းႁႂ်ႈႁဝ်းၼၼ်ႉ ႁႃတၢင်း ပိူဝ်ႈပတိပတ်ႉ ႁႂ်ႈၶဝ်ႈထိုင်သဵၼ်ႈတၢင်း တႃႇဢွၵ်ႇပူၼ်ႉၼႂ်းတၢင်းတုၵ်ႉတၢင်းသဵင်ႈ ၸိူင်ႉၼင်ႇ ဢရိယသၸ်ႉၸႃႇ သီႇပိူင်သီႇပႃး ၸိူဝ်းၼႆႉ။ ႁဝ်းလႆႈၵိူတ်ႇမႃး ၼႂ်းၸူဝ်ႈၸၢတ်ႈၼႆႉ ၶၢဝ်းယၢမ်းၼႆႉ ႁဝ်းမီးတိုဝ်ႉတၢင်းသၢင်ႈထုၵ်ႇယဝ်ႉ၊ ႁဝ်းမီးသုၼ်ႇလီယဝ်ႉ။ လွင်ႈဢၼ်ႁဝ်းလႆႈမႃးၵိူတ်ႇ ၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႄႈ ၼႂ်းသႃႇသၼႃႇၼႆႉၵူၺ်း ဢၼ်တေႁဵတ်းႁႂ်ႈႁဝ်းၼၼ်ႉ ပူၼ်ႉလွတ်ႈတၢင်းတုၵ်ႉတၢင်းသဵင်ႈလႆႈ လႄႈ မီးၼႂ်းၽဝၵူၼ်းႁဝ်းၼႆႉၵူၺ်း ဢၼ်တေၶဝ်ႈထိုင် ၶေႃႈပတိပတ်ႉ တႃႇဢွၵ်ႇပူၼ်ႉၼႂ်းတၢင်းတုၵ်ႉတၢင်းသဵင်ႈၸိူဝ်းၼႆႉလႆႈ။ ၼၼ်ႉၵေႃႈပဵၼ် လွင်ႈဢရိယသၸ်ႉၸႃႇသီႇပႃး ဢၼ်ထီႉၼိုင်ႈ၊ တုၵ်ႉၶသၸ်ႉၸႃႇ ဢၼ်ထီႉသွင်၊ သမုတယသၸ်ႉၸႃႇ ဢၼ်ထီႉသၢမ်၊ ၼိရေႃးထသၸ်ႉၸႃႇ ဢၼ်ထီႉသီႇ၊ မၵ်ႉၵသၸ်ႉၸႃႇ။ မီးသီႇပိူင်သီႇပႃးၼႆႉၵူၺ်း။ သင်ၸိူဝ်ႉဝႃႈ ႁဝ်းမႃးလဵပ်ႈႁဵၼ်းသေယဝ်ႉ ႁူႉထိုင် ႁူႉၸႅင်ႈ ၼႂ်းဢရိယသၸ်ႉၸႃႇ သီႇပိူင်သီႇပႃးယဝ်ႉၼႆ ႁဝ်းတၢႆၵႂႃႇၸၢတ်ႈၼႆႉယဝ်ႉ ၸၢတ်ႈၼႃႈပၢၼ်လိုၼ်းဢၼ်ဝႃႈၼၼ်ႉ တိုၼ်းတေဢမ်ႇလႆႈထူပ်းတၢင်းၶီယဝ်ႉ။ ဢမ်ႇၼၼ် ၸၢတ်ႈၼႃႈပၢၼ်လိုၼ်းဢၼ်ဢဝ်ၼၼ်ႉ တိုၼ်းတေဢမ်ႇမီးယဝ်ႉ။ တွၼ်ႈတႃႇၽူႈၵူၼ်းၸိူဝ်းဢၼ်ႁူႉၸႅင်ႈၼႂ်း ဢရိယသၸ်ႉၸႃႇ သီႇပိူင်သီႇပႃးၸိူဝ်းၼႆႉ။ ၵွပ်ႈၸိူင်ႉၼၼ်လႄႈ သူၵဝ်ႁဝ်းႁႃး တင်းသဵင်ႈတင်းလၢႆ ယၢမ်းလဵဝ်ၼႆႉ မၼ်းထိုင်ၶၢဝ်းယၢမ်းယဝ်ႉ တႃႇတေမႃးလဵပ်ႈႁဵၼ်း ၼႂ်းၶေႃႈထမ်း ဢၼ်ပဵၼ်ဢရိယသၸ်ႉၸႃႇသီႇပႃး ဢၼ်ပဵၼ်လွင်ႈတၢင်းတုၵ်ႉ ဢၼ်ပဵၼ်လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉ ဢၼ်ပဵၼ်လွင်ႈမွတ်ႇႁၢႆၶွင်တၢင်းတုၵ်ႉ လႄႈ ဢၼ်ပဵၼ်သဵၼ်ႈတၢင်းပိူဝ်ႈပတိပတ်ႉႁႂ်ႈထိုင်လွင်ႈမွတ်ႇႁၢႆတၢင်းတုၵ်ႉၸိူဝ်းၼႆႉ။ ၼင်ႇဢၼ်ၶႃႈလၢတ်ႈမႃး တင်းသဵင်ႈတင်းမူတ်းၼႆႉၵေႃႈ ပိူဝ်ႈႁႂ်ႈပီႈၼွင်ႉႁဝ်းၶဝ် မီးသတိသေ ႁႃလၢႆးတၢင်းတႃႇတေႁူႉၸႅင်ႈၼႂ်းလွင်ႈမၢၼ်ႇမႅၼ်ႈ ဢၼ်သုတ်းတွၼ်းသီႇပိူင်ၸိူဝ်းၼႆႉ။ ၼႆႉၵေႃႈပဵၼ်သၸ်ႉၸႃႇသီႇပႃး ဢၼ်ပဵၼ်ဢရိယသၸ်ႉၸႃႇသီႇပႃးၸိူဝ်းၼႆႉ မီးသဵၼ်ႈတၢင်းၼႆႉၵူၺ်း ဢၼ်ႁဝ်းတေလႆႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းတၢင်းတုၵ်ႉလူင်ၼႆႉ ၼႂ်းၸူဝ်ႈၸၢတ်ႈၼႆႉ ဢမ်ႇလူဝ်ႇမုင်ႈမွင်းပႆၸၢတ်ႈၼႃႈ ယဝ်ႉၵေႃႈ ဢမ်ႇလူဝ်ႇယွၼ်းသူးပႆၸၢတ်ႈၼႃႈ။ သင်ဝႃႈႁဝ်းၼၼ်ႉ ႁူႉၸႅင်ႈၼႂ်းဢရိယသၸ်ႉၸႃႇသီႇပိူင်သီႇပႃးၼႆႉယဝ်ႉ သင်ဝႃႈႁဝ်းႁူႉၸႅင်ႈၼႂ်းဢရိယသၸ်ႉၸႃႇသီႇပိူင်သီႇပႃး ၼႂ်းယၢမ်းၼႆႉ ၼႂ်းၸူဝ်ႈၸၢတ်ႈၼႆႉၼႆ ၸၢတ်ႈၼႃႈဢၼ်ဝႃႈၼၼ်ႉ တိုၼ်းတေဢမ်ႇယိုၼ်းယၢဝ်းယဝ်ႉ။ ၸၢတ်ႈၼႃႈၶွင်ႁဝ်းဢၼ်ဝႃႈၼၼ်ႉ သင်ဝႃႈယင်းတိုၵ်ႉမီးဢုပတိလိူဝ်ယူႇၵေႃႈ ၸၢတ်ႈၼႃႈၶွင်ႁဝ်းၼၼ်ႉ တိုၼ်းတေဢမ်ႇပူၼ်ႉလိူဝ်လႆႈထႅင်ႈ ၸဵတ်းၸၢတ်ႈ။ ၸၢတ်ႈထီႉပႅတ်ႇ ဢၼ်ဝႃႈၼၼ်ႉ တေဢမ်ႇမီးယဝ်ႉ တွၼ်ႈတႃႇၽူႈႁူႉၸႅင်ႈၼႂ်းဢရိယသၸ်ႉၸႃႇသီႇပိူင်သီႇပႃး။ ၵွပ်ႈၸိူင်ႉၼၼ်လႄႈ ၶၢဝ်းယၢမ်းတိုဝ်ႉတၢင်းၶွင်ႁဝ်း ယၢမ်းလဵဝ်ၼႆႉ ႁဝ်းထုၵ်ႇလီဝႆႉပဵၼ်လွင်ႈယႂ်ႇသေ တမ်းဝၢင်းပႅတ်ႈလွင်ႈ ၸႂ်မႃႇၼႃႉ လေႃးၽႃႉ တေႃးသႃႉ ၸိူဝ်းၼၼ်ႉသေ ဝၢင်းပႅတ်ႈလွင်ႈၵိလေႇသႃႇ လွင်ႈၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ဝၢင်းပႅတ်ႈလွင်ႈယိုတ်းမၼ်ႈပၼ်ႇၵႅၼ်ႇ ၵူႈၸိူဝ်ႉၵူႈလွင်ႈ။ ၽူႈလႂ်ဝၢင်းပႅတ်ႈလွင်ႈယိုတ်းမၼ်ႈပၼ်ႇၵႅၼ်ႇ ၵူႈၸိူဝ်ႉၵူႈလွင်ႈလႆႈယဝ်ႉၼႆ ၽူႈၵူၼ်းၵေႃႉၼၼ်ႉၵေႃႈ တေမဝ်တူဝ်မဝ်ၸႂ်လႄႈ ပဵၼ်ၽူႈဢၼ်မၼ်ႈၼိမ်ယူႇၼႂ်းလွင်ႈတၢင်း ဢၼ်တေႁဵတ်းႁႂ်ႈႁွတ်ႈထိုင်တီႈၵတ်းတီႈယဵၼ်လႆႈ ၼႂ်းၸူဝ်ႈၸၢတ်ႈၼႆႉ။ ၵွပ်ႈၸိူင်ႉၼၼ်လႄႈ ၼႂ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႃႈယွၼ်းလၢတ်ႈမွၵ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်တင်းသဵင်ႈၶႃႈ။